လႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၶႃႇ ၵုင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး၊ ၵုင်ႇတြႃးၵႅၼ်ႇၸဝ်ႈမျၢတ်ႈႁူၵ်းပႃး၊ ၵုင်ႇဢရိယႃႇ သမုတ်ႉတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ၵုင်ႇပေႃႈမႄႈၸဝ်ႈၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တုၵ်ႉၶတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တၢၼ်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႄႉ ၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တၢၼ်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႄႉ ၸိုၼ်ႈၵတ်းယဵၼ်။ ထဝ်ႈယဝ်ႉ ၸင်ႇသွၼ်ထမ်း သွၼ်ဢဝ်ႁိုဝ် ပေႃးယၢမ်းဢမ်ႇလႆႈ ထဝ်ႈဢမ်ႇႁူႉၵႂၢမ်းထမ်း ၵမ်ႇၵမ်ႇၶႆႈၶိူဝ်းပိူၼ်ႈ ထဝ်ႈဢမ်ႇႁူႉလွင်ႈ ပိူၼ်ႈယွင်ႈၵေႃႈ ၸူမ်းဢိုၵ်းဢိုၵ်း ထဝ်ႈဢမ်ႇႁူႉတူဝ် သဵင်ၶူဝ်ပၼ်ႇၸၢင်ႇၸၢင်ႇ ထဝ်ႈဢမ်ႇႁၼ်တြႃး လၢတ်ႈမႃးမိူၼ်လုၵ်ႈဢွၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃးၶဝ် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၵူႈမိူဝ်ႈၵူႈဝၼ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး တႄႇငဝ်ႈၶဝ်ႈၼႃႇလီႇ ၵွင်းမွင်းယၢမ်းမႃး တၵ်းတေလႆႈႁူပ်ႉထူပ်းၺႃးၵၢၼ်ဝူၺ်ႇမဵတ်ႉတႃႇ ၽႄမဵတ်ႉတႃႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႉ ၸဵမ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸၢတ်ႈလႂ်ပၢၼ်လႂ် ၸၢတ်ႈဢွၼ်ႇလႄႈပၢၼ်ဢွၼ် ၸဵမ်လဵၵ်ႉၸဵမ်လႅင်ၵေႃႈယဝ်ႉ တေလႆႈၽိတ်ႈပိူင်ႈႁိုင်ၵိူင်းတေႃႇၵၼ်မႃး ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈၵူႈသမ်ႇၵူႈလွင်ႈ ၵွပ်ႈပိူဝ်ႈပဵၼ်တၢင်းသၢၼ်ၶတ်း တၢင်းလီ တၢင်းမျၢတ်ႈ ၵၢၼ်ပၢၼ်ပဵၼ်ၵူၼ်းၼႆလႄႈ ႁူပ်ႉထူပ်းၺႃးဝၼ်းသိၼ်ဝၼ်းၽြႃး ထိုင်လႆႈပႃးပီႈၼွင်ႉတႆး လႆႈႁူႉၸၵ်းပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႉ တေလႆႈၽိတ်ႈပိူင်ႈႁိုင်ၵိူင်းတေႃႇၵၼ် ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈ တေလႆႈႁူပ်ႉထူပ်းထိုင်ၺႃးတၢင်းၵျိူဝ်းၸႃး တေလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၵႄႈၵၢင်ၼႃႈၵၢၼ်လႂ် သၽႃႇဝလႂ် ႁႂ်ႈပီႈၼွင်ႉတႆးလႆႈမီးၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇတေလႆႈယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တႃႇပီႈၼွင်ႉတႆးႁဝ်းၶႃႈ တေႁဵတ်းမႃးႁႃလႆႈ ႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းၶႆႈၸွမ်းႁုပ်ႈသဵမ်ႈဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ဢမ်ႇလႆႈတႅၵ်ႇယၢႆႈယုင်ႈယၢႆႈ ဢမ်ႇလႆႈပၢႆႈပႅတ်ႈၵၼ် ဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈပဵၼ်ၽွၼ်းလီတေႃႇပီႈၼွင်ႉတႆး ၽိတ်ႈမွၵ်ႇလၢတ်ႈ ၵူႈတီႈၵူႈတၢင်း ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး ၶႅၼ်းတေႃႈ ပီႈၼွင်ႉဢမျႃးႁဝ်းၶႃႈ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးသေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တူဝ်ၸႂ်လိူၵ်ႈၶိုၼ်ႈ မိူၵ်ႈလမ်လၢင်ႇ မဝ်ၸၢင်ႇ မဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ် ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်ႇသီႇသဵင်ႈ ပုၼ်ႇတေႇ ၼမေႃး ယတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်ႇသီႇသဵင်ႈ ပုၼ်ႇတေႇ ၼမေႃး ယတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈသၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မဝ်ႇၵႃႉၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸိမ်ႇမၼ်ႇတႃႇၼႃႇလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼ တၢင်းလီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈႁဵတ်းဢၢင်ႈသၢင်ႈပွင် ၽူႈလႂ်ႁဵတ်း ၽူႈလႂ်ၵျၢမ်ႇ ၵေႃႉၼၼ်ႉၵေႃႈ တၵ်းတေလႆႈ ၵေႃႉၼၼ်ႉၵေႃႈ တၵ်းတေလႆႈ ႁူပ်ႉထူပ်းထိုင်ၺႃး ၸႂ်ႉၸမ်ႁပ်ႉၶမ်ႈ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈဝႆႈၽြႃးၸွမ်းၵၼ် ႁပ်ႉၶမ်ႈထုင်းသုင်းသွင်ႇ ထပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ် ၵဵဝ်ႇၸႃႇၵႂႃႇၵၼ် ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇ လိူဝ်ၵိၼ် လိူဝ်ၸႂ်ႉ လိူဝ်ၸၢႆႇ လိူဝ်ၵဵပ်း ဝိၼ်ႇဝၢႆႇ ၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း မဵတ်ႉတႃႇ ဢေးလူ ၸွႆႈမျႃႉ ၸွႆႈထွၵ်ႈ မျွၵ်ႈပၼ် ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး တူဝ်းတွၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၵဵဝ်ႇၸႃႇဝူၺ်ႇမဵတ်ႉတႃႇ ပူတ်းဝၢင်းၶႂၢင်ႉၽွႆး ပွႆႇဝၢင်းၶႂၢင်ႉၽႃႇ ၸဵမ်ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း လႄႈ ၵဵဝ်ႇၸႃႇ ထပ်ႈထႅင်ႈ ပႃႇရမီႇ ၵုသူဝ်ႇ ၽွၼ်းလီ ဝႆႈၽြႃး ထပ်ႈထႅင်ႈ ပိၼ်ႇၸသီႇလႁႃႈပႃး မဝ်ႇၵႃႉ ၵဵဝ်ႇၸႃႇ ႁူပ်ႉထူပ်းထိုင်ၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 3 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ် 8 မႂ်ႇ ၶိုၼ်ႈ 8 ၶမ်ႈ ၸမ်တေၶဝ်ႈဝႃႇဢေႃႈ ပီႈၼွင်ႉႁဝ်းၶႃႈ ၵိုတ်းထႅင်ႈဝူင်ႈလဵဝ်ၵူၺ်းယဝ်ႉ။ သိၼ်တေမႃးၵေႃႈ ပွင်ႇဝႃႈ ပဵၼ်ဝၼ်းၶဝ်ႈဝႃႇ ပီသႃႇသၼႃႇ 2568 ဝႃႇၼႆႉ တေၵႂႃႇၺႃး ၵျႃႇသပတေး ဝၼ်းၽတ်း တီႈ 10 လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉၵေႃႈ ပွင်ႇဝႃႈ ပဵၼ်ဝၼ်းသိၼ်ဝၼ်းၽြႃး ၵဵဝ်ႇၸႃႇဝႆႈၽြႃးၸွမ်းၵၼ်ယဝ်ႉ မဝ်ႇၵႃႉ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် ဢမ်ႇဝႃႈၼႂ်းလေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၼ်တၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၼ်တၢင်းတႂ်ႈ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း မိူဝ်ႈၼႆႉ ဢမ်ႇလီတေၸႃႉဢွၵ်ႇတိုၵ်းယိုဝ်း တေလႆႈလူႉသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၵဵဝ်ႇၸႃႇ တႃႇဝုၼ်ႇပုၼ်ႈၽွၼ်း သိုဝ်ႉသတ်းလဵင်ႉ မိူဝ်ႈၼႆႉ လီငိူင်ႉဝႄႈ ဢမ်ႇလီတေၸႃႉသိုဝ်ႉၸၢင်ႈမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ ဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်း ႁဵတ်းဢၢင်ႈသၢင်ႈပွင် တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းလႆႈ မိူဝ်ႈၼႆႉၼၼ်ႉ တေၸႃႉၵႃႉၶၢႆၶူဝ်းၵုၼ်ႇၵေႃႈ လႆႈလီၶႃႈ။ ၵွပ်ႈပိူဝ်ႈၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပႃႇ 14 ၸိုဝ်ႈဝႃႈ တေသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇတႃႇ ၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃႈၵေႃႈယဝ်ႉ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈ ၶၢႆၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ လွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ် လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီ။ လွင်ႈတၢင်းၽုၵ်ႇသွမ်ႈ ၼႂ်းတိူၵ်ႈႁႆႈလွၵ်းၼႃး ၼႂ်းႁႆႈၼႂ်းသူၼ်ပႃႇ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၶႃႈ ပေႃးပဵၼ်လိူၼ် 8 ၵေႃႈပွင်ႇဝႃႈ ပဵၼ်လိူၼ်ၵူပ်ႉ ယဝ်ႉၵေႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်းဢင်းၵႃႇ ပေႃးပဵၼ်လိူၼ် 8 ပီႈၼွင်ႉႁဝ်းၶႃႈၼေႃႈ။ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် ဢမ်ႇဝႃႈယူႇၼႂ်းလေႃးၵုတ်ႉတရႃႇ ဢမ်ႇဝႃႈယူႇၼႂ်းလေႃးၵီႇယ တေလီတေၵျႃႉ တေႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ တၢင်းၶိုၼ်ႈယႂ်ႇ တၢင်းတူဝ်းတွၼ်း တၢင်းႁိူင်းပိူင်းသႂ် ၵၢပ်ႈလႂ်ပၢၼ်လႂ်ၵေႃႈ တေလႆႈမီးတၢင်းႁိူင်းပိူင်းသႂ် ၸႂ်ၽူႈလႆႈၵျၢင်ႉၵမ်ၼပ်ႉယမ်ၼၼ်ႉ တေၸႅတ်ႈၸၢင်ႇတၢင်းလႅင်းပၢင်ႇ လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢႃႇၼႃႇၶွင်လိူၼ် ဢႃႇၼႃႇၶွင်လႅတ်ႇ မီးဢဵၼ်ႁႅင်းတေႃႇတၢင်းပဵၼ်ၵူၼ်းယူႇၼႂ်းလေႃးၵႃႉ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ ပီႈၼွင်ႉတႆး ၵၢမ်ႇၸတႃႇဝႃႇသၼႃႇထိုၵ်ႈ ၵုသူဝ်ႇထိုၵ်ႈ ဝႃႇသၼႃႇထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၵျၢင်ႉလႆႈၵမ်လႆႈၼပ်ႉယမ် ၼပ်ႉတွၵ်ႇသွၼ်ႇတွၵ်ႇ ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ ပီႈၼွင်ႉတႆး တၵ်းတေလႆႈမီးဝၼ်းမျၢတ်ႈ တၵ်းတေလႆႈမီးဝၼ်းမၢၼ် တၵ်းတေလႆႈမီးဝၼ်းပႅတ်ႈ တႃႇတီႈတေတႄႇၸႃႉႁဵတ်းႁႅၵ်ႈတၢင်းလီတၢင်းမျၢတ်ႈ ၸဵမ်ဢၼ်ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇ ၽူဝ်မေး တႄႇၸႃႉၵေႃႇတင်ႈပုၵ်းတင်ႈ လွင်ႈဢုၵ်ႉၸႃႇပိၵ်ႉၸေးႁိူၼ်းယေး တၢင်းမၢၵ်ႈမီးၸီးပွႆးယေးၵေႃႈယဝ်ႉ ဝၢၼ်ႇၵႃႉသွမ်ႈၼႃး ၵဵဝ်ႇၸႃးၽုၺ်ႇပၢင်လိၵ်ႈပၢင်တြႃးၵေႃႈယဝ်ႉ ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆးၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၼႂ်းဝၼ်းလီဝၼ်းထုၼ်း ပိူၼ်ႈလႄႉၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႈၶွင်ဝၼ်းၶွင်ဝိူၼ်ၶွင်လိူၼ်။ မၼ်းပဵၼ်ၼင်ႇၼႆၶႃႈ။ မွင်လိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း မီးၼမ်ဢေႃႈ။ မွင်လိူၼ်ၵေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဢေႇ ပဵၼ်ၼင်ႇၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 မႂ်ႇ ဢွၼ်တၢင်းတီႈတေၶဝ်ႈဝႃႇၼႆႉၵေႃႈ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 4 ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ။ လိူၼ် 8 မႂ်ႇ 9 ၶမ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 6 လိူၼ် 8 မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီ။ ဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 9 လိူၼ် 8 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႉ။ ယဝ်ႉၵေႃႈ လိူၼ် 8 တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ်မူၼ်း။ ဝၼ်းၶဝ်ႈဝႃႇ ၼႂ်းပီသႃႇသၼႃႇ 2568 ဝႃႇ တေပဵၼ်လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းတီႈ 10 တေပဵၼ်ဝၼ်းၶဝ်ႈဝႃႇ ဝၼ်းၶုၵ်းၶူၼ်ႉဝူၼ်ႉထိုင် ၵူမ်ႈၵွမ်းၼွမ်းဝႆႈ တေႃႇၵုင်ႇၵူၼ်းမုၼ်ငဝ်း ဝႃႈ ပုတ်ႉထသႃႇသၼႃႇ ဢၼ်မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး ပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈၵေႃႇတင်ႈပုၵ်းတင်ႈ ပုတ်ႉထသႃႇသၼႃႇ တေႃႇပေႃးႁိူင်းပိူင်းသႂ်မႃး ယဵပ်ႇယၢင်ႈၶဝ်ႈမႃးယဝ်ႉ 2568 ပီ ၼႂ်းပီၼႆႉ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်တေၸေႉၸုင်ႇ တေႃႇပေႃး ယိုၼ်းယူႇလႆႈ ၸုၵ်းယူႇလႆႈ တေႃႇဢႃႇယုၶွင်ပုတ်ႉထသႃႇသၼႃႇ တေယူႇၵႂႃႇလႆႈ 5000 ပီမိူင်း ႁဝ်းၶႃႈ ပုတ်ႉထပရိသၢတ်ႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ၵူၼ်းလီၵူၼ်းၸႃႉ ႁၢင်ႈလီႁၢင်ႈၸႃႉ ၼင်ႇႁိုဝ်ၵေႃႈယဝ်ႉ ယူႇၼႂ်းသၽႃႇဝလႂ်ၵေႃႈယဝ်ႉ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ၵျၢင်ႉၵမ် ၼပ်ႉယမ်လီ ပဵၼ်ပုၼ်ႈၽွၼ်းလီ တေႃႇတူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈ။ ဝၼ်းၶဝ်ႈဝႃႇ တေၵႂႃႇၺႃး ၵျႃႇသပတေး ဝၼ်းၽတ်းတီႈ 10 ယဝ်ႉၵေႃႈ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ တေပဝႃႇရၼႃႇ ဢထိတ်ႉထၢၼ်ႇၶဝ်ႈဝႃႇ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 11 လိူၼ် 8 လွင်ႈ 1 ၶမ်ႈ။ ပီၼႆႉပဵၼ်ပထမဝႃႇ ဢမ်ႇၸႂ်ႈတုတိယဝႃႇ ဢမ်ႇၸႂ်ႈပီဝႃႇထၢပ်ႈ ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸဝ်ႈသၢင်ႇၸဝ်ႈၸၢင်းဢေႃႈ ယွၼ်းၽိတ်ႈယွၼ်းပၢင်းၶႃႈ ၵျူဝ်းၶဝ်ႈၵၢၼ်ၶဝ်ႈၵျွင်းၼေႃႈ။ ၵျူဝ်းၼမ်ႉတွၼ်းၽွၼ်းလီ ႁဝ်းလႆႈၵျၢင်ႉလီၵမ်လီၼႂ်းဝႃႇ ပေႃးႁဝ်းယူႇၼႂ်းလေႃးၵုတ်ႉတရႃႉ ဢၵျူဝ်းပဵၼ်ၼင်ႇႁိုဝ် ပေႃးၸေးလေး၊ ႁဝ်းၶႃႈယူႇၼႂ်းလေႃးၵီႇယႃႉ တေပဵၼ်ၼင်ႇႁိုဝ် ပေႃးၸေးလေး ထွမ်ႇၵူႈမိူဝ်ႈၵူႈဝၼ်းၶႃႈ တေသပ်းလႅင်းၼႄပၼ်ယူႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလႂ် ၶိင်ႇၼႃႇလီႇ ၵွင်းမွင်းယၢမ်းပဵင်းပေႃး ၶႃႈႁဝ်းတေမႃးၽတ်းႁေႃးၼႄပၼ် ၵူႈမိူဝ်ႈၵူႈဝၼ်း။ မွင်ၵေႃႉဢမ်ႇပွင်ႇၸႂ်ၶႃႈၼေႃႈ။ မွင်ၵေႃႉပိူၼ်ႈမီးၽူဝ်ၵေႃႈမီးၽူဝ် ပိူၼ်ႈမီးမေးၵေႃႈမီးမေး မိူၼ်ၼင်ႇပိူၼ်ႈၵူၺ်း မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉတႃႇတီႈတေၶိုင်ပွင်တူဝ်ၸဝ်ႈၵဝ်ႇ တမ်းပႆႇမေႃႁႃလဵင်ႉတွင်ႉ သမ်ႉပေႃးၶႂ်ႈလႆႈၽူဝ် သမ်ႉပေႃးၶႂ်ႈလႆႈမေးယဝ်ႉ ပဵၼ်ၽူဝ်ပဵၼ်မေးၵၼ်ယဝ်ႉ တမ်းပႆႇမေႃႁႃငိုၼ်းၶမ်း မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၵေႃႈ ႁဵတ်းမႃးႁႃလႆႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼႆႉ ၵိၼ်ပေႃးဢမ်ႇသဵင်ႈ လူႇပေႃးဢမ်ႇသဵင်ႈ ၵူၺ်းၼႃႇ မီးတၢင်းမုၼ်ပျေႃႇၼႂ်းပၢၼ်ၵူၼ်း မၼ်းပဵၼ်ၼင်ႇၼႆၶႃႈ။ ထွမ်ႇၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ႁဝ်းတေပွင်ႇၸႅင်ႈလႅင်းၼႂ်း ယႃႇၸီႇဢုၸု လိၼ်ၼမ်ႉလူမ်းၾႆး ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းဢဵၼ်းဢၢၼ်းယိူင်းမၢႆ တီႈတေၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆး ဝၼ်းၶွပ်ႈၶူပ်ႇဝၼ်းၵိူတ်ႇၼႄႇ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေး ၽူဝ်မေးလုၵ်ႈလၢင်းလုၵ်ႈလၢၼ် မီးလွင်ႈၶေႉလွင်ႈၶဵင်ႇၼႄႇ လူဝ်ႇဢွၵ်ႇတႃႇပႆတၢင်းၵႆၼႄႇ လူဝ်ႇတုၵ်းယွၼ်း ယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် ၽူႈၵႄႇၽူႈၵၢင်ႉ ဢုၵ်ႉၵထၼႄႇ ၸႃႉၸိူဝ်းၼႆႉ တႆႈဢဝ်ၸူၵ်ႈဢဝ်လၢပ်ႈ ၵူဝ်းၵႆႇၽႆးၸပ်းတဵၼ်းတႆး ၺႃးလိူၼ်မူၼ်း တႃႇဝုၼ်ႇပုၼ်ႈၽွၼ်း ထွင်ႇပိူင်ပၼ်ၵၢမ်ႇ ၸတႃႇဝႃႇသၼႃႇ ၽူႈဢဝ်ပိင်ႇၺႃႇၺၢၼ်ႇ တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်းလူင် ဢလၢင်းၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆး ၶႅၼ်းတေႃႈ ႁႂ်ႈလႆႈပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၶျုၵ်ႈတူဝ်မုၼ်းတႄႉတႄႉၼေႃႈ။ လႄႇလႂ်ပၢတ်ႇလႂ်ၵေႃႈယဝ်ႉ ပေႃးပဵၼ်တီႈၵၢၼ်တီႈၵျွင်း ဝဵင်းၵဵင်းမႂ်ႇၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၵျွင်းမီးဢမ်ႇႁူႉ ၵႃႈလၢႆသိပ်းၵႃႈလၢႆပၢၵ်ႇ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ။ ပေႃးၸိူင်ႉၼင်ႇၼၼ် တီႈၵျွင်းပုၵ်ႈၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉၶႃႈ တီႈဝဵင်းၵုမ်ၵၢမ် တီႈပီႈၼွင်ႉႁဝ်းၶႃႈ တေၵႂႃႇပုၵ်ႈၸေႃႇၵၼ်ၼေႃႈ။ ပဵၼ်လႆႈၵႃႈႁိုဝ် လႃႇၶႃႇ ၵႃႈၶၼ်တၢၼ်ႇၽူဝ်း ပႆလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ တီႈဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းႁၢင်လူင်ၶႃႈ သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႈၸေႃႇလႆႈတီႈၼၼ်ႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်းၼေႃႈ မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဝၢင်း တၢင်းသၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ၶၢဝ်ႇငၢဝ်းလီ ပီႈၼွင်ႉၸွမ်တွင်း ပီႈၼွင်ႉတၢင်းလွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇၼၼ်ႉ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ မိူဝ်ႈလဵဝ်ၵႂႃႇပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈ လွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈသႅင်ႇသီႇတႃႇၽွၼ်း ဢမ်ႇၼၼ် ႁွင်ႉဝႃႈ သႅင်ႇမႄႈတိမ်ၶႃႈ ယူႇတီႈၼႃႈၵျွင်းၶူင်းပဝ်ႇၼိူဝ် ပီႈၼွင်ႉႁဝ်းၶႃႈ။ လူင်းလွႆဢိၼ်းထၼူၼ်းမႃး တေမႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၶဝ်ႈၵႂႃႇတၢင်းၽၢႆႇၶႂႃ ၶဝ်ႈၵႂႃႇတၢင်းၶူင်းပဝ်ႇၼိူဝ် ယဝ်ႉၵေႃႈ လၼ်ႇတလၢင်းသုမ်ႉၽၵ်းတူၵႂႃႇတိၵ်းတိၵ်း တေႃႇပေႃးၵႂႃႇၺႃးသုမ်ႉၽၵ်းတူထႅင်ႈဢၼ်ၼိုင်ႈယဝ်ႉ တေယူႇၽၢႆႇၶႂႃမိုဝ်းႁဝ်း ၼႃႈၵျွင်းၶူင်းပဝ်ႇၼိူဝ် ၸိုဝ်ႈဝႃႈ သႅင်ႇသီႇတႃႇၽွၼ်း ၶွင်မႄႈတိမ်ၶႃႈ။ ပူၼ်ႉသုမ်ႉၽၵ်းတူၵႂႃႇ တေယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းၵုၼ်ႇပႃးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းလွႆဢိၼ်းထၼူၼ်း တီႈၵျွင်းတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ တီႈသႅင်ႇၵႃႇၽီႇၼၼ်ႉ ဢမ်ႇလႆႈၵႂႃႇဝႆႉပၼ်ယဝ်ႉၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႈၸေႃႇၸမ်လႆႈဢႃႈ မိူဝ်ႈလဵဝ်ၼႆႉၼေႃႈ။ ၵႂႃႇပုၵ်ႈၸေႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တီႈမိူင်းငၢႆး ၽႃႉသထုပ်ႇမိူင်းငၢႆး ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၶွင်တႄႉတႄႉ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ် ၵႂႃႇပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈၼၼ်ႈၶႃႈ။ ၵႂႃႇယွမ်းတၼ်းႁူပ်ႉထူပ်းထိုၵ်ႇၺႃး သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶႂ်ႈပုၵ်ႈၸေႃႇၵူဝ်းၵႆႇ ၽိတ်ႈမွၵ်ႇလၢတ်ႈပိူၼ်ႈဝႆႉ ပွင်ႇၸႅင်ႈလႅင်းဝႆႉ တီႈမၢႆၽူင်း ၶဝ်ပေႃႈၸေးလေးပၢၼ်ၵဝ်ႇလႆႈ။ ပီႈၼွင်ႉၸႆးပြႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၵမ်းလဵဝ်ၶႃႈ။ ပီႈၼွင်ႉမိူင်းပၢဝ်ႉၶႃႈၼေႃႈ ၸေႇၸုင်ႇယဝ်ႉၶႃႈ ၽႂ်ဢိတ်းၼိုင်ႈၶႃႈ။ ပီႈၼွင်ႉၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉၵူၼ်းထႆး ၵူၼ်းယူၼ်း ပီႈၼွင်ႉၵူၼ်းမိူင်း ပိူၼ်ႈတေတႆႈၵၼ်တင်းၼမ်ၶႃႈ ဝၼ်းၶဝ်ႈဝႃႇ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 10 ၼႆႉၼေႃႈ။ ၸိူဝ်းၸႃႉယူႇယၢၼ်ၵႆၼႄႇ ၸႃႉၸိူဝ်းၼႆႉ လႆႈလိုဝ်ႈၵၢၼ်လိုဝ်ႈငၢၼ်း မိူဝ်ႈၽုၵ်ႈမိူဝ်ႈႁိုဝ်း ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ ၵူဝ်ဢမ်ႇတၼ်းၶိုတ်းပိူၼ်ႈ ၶဝ်ႈဝႃႇ 1 ပီမီးၼိုင်ႈပွၵ်ႈ တႃဝုၼ်ႇပုၼ်ႈၽွၼ်း ၽူႈလႆႈၵူဝ်းၵႆႇတႆႈ တၢင်းၵေႃႇတင်ႈပူၵ်းတင်ႈႁဝ်း တေၶိုၼ်ႈယႂ်ႇတူဝ်းတွၼ်း မီးတၢင်းမၼ်ႈၵိုမ်းၵႂႃႇၼႃႈ မိူၼ်ၼင်ႇၵၢပ်ႈပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈၸဝ်ႈႁဝ်းၶႃႈ ဢွၵ်ႇၶုၵ်းၶူၼ်ႉဝူၼ်ႉ ႁႃတၢင်းတဵတ်ႈယဵၼ်ပၼ်ၵူၼ်းၼႂ်းမိူင်းၶူင်းၵၢင်ယဝ်ႉ။ ၸဝ်ႈႁဝ်းၶႃႈလႆႈမီး ၽြႃး ၸဝ်ႈႁဝ်းၶႃႈလႆႈႁေႃးတြႃး ပဵၼ်ဝၼ်းဢွၼ်တၢင်းသုတ်း၊ ၸဝ်ႈႁဝ်းလႆႈဢဝ်ဢေႃးတြႃး ၸဝ်ႈႁဝ်းလႆႈဢဝ်တြႃး တီႈၸဝ်ႈႁဝ်းၶႃႈ ၶုၵ်းၶူၼ်ႉဝူၼ်ႉမႃး ယဝ်ႉၵေႃႈမႃးႁေႃး ပဵၼ်ဝၼ်းဢွၼ်တၢင်းသုတ်း၊ မႃးၶၢမ်ႇၸၢင်း ၺၢပ်ႇၸၢင်း ပဵၼ်ဝၼ်းဢွၼ်တၢင်းသုတ်း၊ ၵေႃႇတင်ႈပုတ်ႉထသႃႇသၼႃႇ ဢၼ်မီးၽြႃး ဢၼ်မီးတြႃး ဢၼ်မီးသင်ႇၶႃႇ ၶႅမ်ႉလီၼႃႇ တႃႇတီႈတေလႆႈ ပီႈၼွင်ႉတႆးႁဝ်း ယူႇၼႂ်းလေႃးၵုတ်ႉတရ လေႃးၵီႇယၵေႃႈယဝ်ႉ သူးတွင်းတိူင်ႇႁႂ်ႈၶိုၼ်ႈယႂ်ႇတိူဝ်းတွၼ်း၊ တၢင်းၶိုၼ်ႈယႂ်ႇၼၼ်ႉ ႁၢၵ်ႈမၢၵ်ႈမီးလီပဵၼ်၊ ၽေးၶဵၼ်ၼၼ်ႉ ႁႂ်ႈမၼ်းဢေႇ၊ တၢင်းတႄႉၼၼ်ႉ ႁႂ်ႈမၼ်းတိူဝ်းတွၼ်းၵႂႃႇၼႃႈ။ ၶႅမ်ႉလီၼႃႇၶႃႈ။ ၵျႃႇသပတေး ဝၼ်းၽတ်းတီႈ 10 ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ။ ၸိူဝ်းၸၢတ်ႈတေၼွၼ်းၵၢၼ်ႇၼွၼ်းၵျွင်း တႆႈၵၢင်ၼႂ်ၵေႃႈလႆႈ၊ ၸိူဝ်းၸၢတ်ႈတေတႆႈၵၢင်ၶမ်ႈၵေႃႈလီ၊ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ၊ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ၊ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် ရၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ၊ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းဝဵင်းဝဵင်းႁႅင်း တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသိၼ်ၶဝ်ႈသွႆႈတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ။ ဢၼ်ၼႆႉ မိူဝ်ႈၼႆႉ ပူႇၸရီႇ ၸွင်ႇပဵၼ်ၸွင်ႇဝၼ်းလီဢႃႈ လုၵ်ႈဢွၼ်ႇ ၶႂ်ႈတေယူႇဢႃႈ။ မိူဝ်ႈၼႆႉလႆႈ မိူဝ်ႈၼႆႉလႆႈ ဝၼ်းပွၵ်ႈတႃႇႁူးပုတ်ႉတီႈသွင်လႆႈၼေႃႈ။ ဢေႃႈ ဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း တီႈယူႇမႂ်ႇၼၼ်ႉ ပႃးၼၼ်ႉၼႃႇ။ ဢေႃႈ။ လုၵ်ႈဢွၼ်ႇယူႇတၢင်းလႂ်လႃႇ။ ဢေႃႈ ၶဝ်လုၵ်ႉတၢင်းလမ်းပုၼ်းမႃး မႃးတၢင်းၵႆႈဝဵင်းၽၢင်ၼႆဢေႃႈ။ ဢေႃႈ တီႈမိူင်းၽၢင်ၼေႃႈ။ ဢေႃႈ။ လႆႈ လႆႈ လႆႈ။ ၼၼ်ႉၼႆႉ ယူႇမိူင်းၽၢင်ၼႃႇ ယူႇမႄႈဢၢႆး။ ဢေႃႈ ၶႃႈယူႇၵႆႈမိူင်းၽၢင်ၼႆဢေႃႈ။ ဢေႃႈ ယူႇမိူင်းၽၢင်ၼေႃႈ။ ဢေႃႈ လုၵ်ႈဢွၼ်ႇႁမ်ႉယူႇၵႆႈလမ်းပုၼ်း ၶဝ်လုၵ်ႉမႃးၼၼ်ႉၼႆ။ ဢေႃႈ လႆႈ လႆႈ လႆႈၶႃႈ ၶၢႆႉမႃးလႆႈၼေႃႈ။ ဢေႃႈ။ ယဝ်ႉမႃးထိုင်တီႈမိူင်းၽၢင်ၵေႃႈ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈ ၶဝ်ထိုင်မိူဝ်ႈ 11 မူင်း မႃးၵႆဢေႃႈ။ လႆႈဢႃႈ လႆႈလႄႈ။ မိူဝ်ႈၼႆႉၵေႃႈ ၵမ်းၵေႃႈလၢတ်ႈဢေႃႈၼေႃႈ ဢွၼ်တၢင်းၵၢင်ဝၼ်းတူၵ်းလိၼ်ၼႆႉၼေႃႈ။ ဢေႃႈ ဢေႃႈ။ ပုၵ်ႈၸေႃႇတဵၼ်းတီႈလႂ်ၶႃႈလႃႇၼႆႉ။ ၶႃႈ ပုၵ်ႈၸေႃႇၵႆႈဝတ်ႉၶႃႈၼႃႇ ပုၵ်ႈၸေႃႇၵႆႈပႃႇၸၼ်ၼႃႇၼေႃႈ။ ဢေႃႈ မႄႈထဝ်ႈၸၼ်ၼေႃႈ။ ဢေႃႈ ဢေႃႈ။ ၸႃႇတိမိူင်းလႂ်လုၵ်ႈ။ ဢေႃႈ ၶႃႈယူႇၸႃႇတိမိူင်းၵိုင်ဢေႃႈပေႃႈ။ ဢေႃႈ ပီႈၼွင်ႉမိူင်းၵိုင် ယၢၼ်မႃးၶၢဝ်းႁိုင်ယဝ်ႉၼႄႇ။ ဢေႃႈ ၶႃႈမႃးယူႇလႆႈယူႇ 8 ပီ 9 ပီ။ ဢူဝ်ႈ ၸူမ်းၸွမ်း ႁဵတ်းတေႃႇၵေႃႇမၼ်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းၼႃႇ ပေႃႈလဵင်ႉ။ ဢေႃႈ ၶႃႈ ဢေႃႈ ၶႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၶႃႈ။ ၶႃႈ ၶႂ်ႈတွင်ႈထၢမ်ပေႃႈဢိတ်းၶႃႈ။ ဢေႃႈ လွင်ႈသင်လႃႇလုၵ်ႈ။ ဢေႃႈ လုၵ်ႈၶႃႈၼႆႉ ၶႂ်ႈလႆႈၶွမ်းၼႆၼႆႉ တေသိုဝ်ႉလႆႈမိူဝ်ႈလႂ်ၶႃႈ ပေႃႈၶႃႈ။ လုၵ်ႈႁဝ်းၵိူတ်ႇ လုၵ်ႈႁဝ်းၵိူတ်ႇဝၼ်းသင်။ ဢေႃႈ လုၵ်ႈဢွၼ်ႇၼႆႉ ၵိူတ်ႇဝၼ်းသုၵ်းၶႃႈ။ ဢေႃႈ ဝၼ်းဢႃးတိတ်ႉၶႃႈ။ ဢေႃႈ ၵေႃႈၵၼ် ဝၼ်းတိတ်ႉၼေႃႈ။ ယဝ်ႉ ပေႃႈမႄႈမၼ်းလူး။ ပေႃႈမႄႈဝၼ်းဢင်းၵၢၼ်းၶႃႈ။ သိုဝ်ႉဝၼ်းတီႈ 4 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 4 လႆႈလီၼႃႇ။ ဢေႃႈ ဝၼ်းသုၵ်းၼၼ်ႉၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 4 ၼေႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ဢေႃႈ ယူႇတီႈတၢင်းတႃႈႁူဝ်ႉ လွႆသၵဵတ်းၼႆႉၶႃႈ။ ဢေႃႈ တႃႈႁူဝ်ႉ လွႆသၵဵတ်း ၸႃႇတိမိူင်းလႂ်။ ဢေႃႈၶႃႈ ၸႃႇတိမိူင်းၵိုင်ၶႃႈ ပေႃႈၶႃႈ။ ဢေႃႈ ပီႈၼွင်ႉမိူင်းၵိုင်ၼေႃႈ။ ပုၵ်ႈၸေႃႇတဵၼ်းတီႈလႂ်လႃႇၼႆႉ ၵူႈပွၵ်ႈၼႆႉ ပီႈၼွင်ႉမိူင်းၵိုင်ၼႆႉ။ ပုၵ်ႈၸေႃႇတီႈဝဵင်းၵုမ်းၵၢမ်း ႁႄႈတၢင်းဝတ်ႉၽြႃးသိင်ၶႃႈ။ ဢေႃႈ တၢင်းလႂ်ၵႂႃႇ ၸမ်ၵႂႃႇတၢင်းၼၼ်ႉၼေႃႈ။ ဢေႃႈၶႃႈ တေႃႇတၢင်းၵၼ်လႆႈၵေႃႈ ဝႄႉၵၼ်ၼၼ်ႉၼေႃႈၶႃႈ။ လီလီ ယူႇလီမၢၵ်ႈမီး ႁဝ်းယဝ်ႉၵေႃႈ ဢဝ်ဝႆႉ ယႃႇပေဝႆႉၼႂ်းလုၵ်းၼွၼ်းၶဝ်ၼႃႇ။ ဝႆႉၼႂ်းၵႄႈၵၢင် ၸိူင်ႉၼၼ်ဝႃႈ ၼႂ်းဝၢၼ်ႈၼၼ်ႉ ပီႈၼၢင်းၸႂ်ႉလႆႈ ၼွင်ႉၸႂ်ႉလႆႈ ပေႃႈမႄႈၸႂ်ႉလႆႈ ၸိူင်ႉၼႆၼေႃႈ။ ယႃႇပေဝႆႉၼႂ်းလုၵ်းၼွၼ်းမဵဝ်းလဵဝ်။ ပေႃးဝႆႉၼႂ်းလုၵ်းၼွၼ်းမဵဝ်းလဵဝ် ဢၵျၢင်ႉလူၺ်ႈ မၼ်းၸၢင်ႈယွၵ်းၼေႃႈ။ မၼ်းပဵၼ်တိုၵ်ႉပဵၼ်မၢဝ်ႇပဵၼ်သၢဝ်ၼေႃႈ။ ဢေႃႈ ဢၼ်ၼႆႉ ပိူၼ်ႈၶဝ်ႈမႃးလႆႈဢေႃႈၶႃႈ ပေႃးဝႃႈ ပိူၼ်ႈလူဝ်ႇၸၢင်ႈငၢၼ်းၼႆၶႃႈ။ ဢေႃႈ ပိူၼ်ႈၵေႃႈ ၵိူတ်ႇဝၼ်းတိတ်ႉၼႆၵေႃႈ ပိူၼ်ႈၶႂ်ႈလႆႈၼႃႇၼႆၶႃႈ ဝႃႈၼႆ။ လႆႈ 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 ဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 4 ၼႆႉၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းလီၼေႃႈ လုၵ်ႈၼေႃႈ။ ဢေႃႈၶႃႈ ယိၼ်းလီလႃႈ မႂ်ႇသုင်။ မႂ်ႇသုင်ၶႃႈ ၸူမ်းၼမ်ၼမ်ၶႃႈ ပေႃႈ။ လေႃးၽ တေႃးသ မေႃးႁ ယၢၼ်ၵႆ လွင်ႈမိူဝ်ႈတင်းသဵင်ႈ ၽဵဝ်ႈၵဵင်ႈဢီႈသႂ် ယႃႇၼႄသဵၼ်ႈတၢင်း ၶုၼ်ၼၢင်းတၢင်းပၢႆး ဢရႁ ၼႃႇမ ၸိုဝ်ႈမီးၼႆ ၺေႇယထမ်ႇတြႃး ႁႃႈပႃးတင်းလူင် ၽူႈသဵင်ႈဢဝ်ၵူၺ်း ၸဝ်ႈတူၺ်းႁၼ်ၵူင် မၢၼ်ႇၵၢၼ်ၸိုဝ်ႈယဝ်ႉ ၼႂ်းၸဝ်ႈသုင်သူင် ယႃႇပုတ်ႉထ ၸႃႇသၢမ်ယိူင်ႈ ပႅတ်ႇယိူင်ႈတဵမ်လီ ၸရၼမဵဝ်း ၸဝ်ႈၵျူဝ်းဝၼ်းပီ ဢမ်ႇယုပ်ႈဢမ်ႇယွင်ႈ ၸိုၼ်ႈၵႂၢင်ႈၶၢဝ်သီ လီဢၢမ်းၵျႃႉ ၸိူဝ်းၸႃႉၼၵ်းၵူၼ်းၽီ ၵႂၢမ်းလီၵႂၢမ်းမျၢတ်ႈ မေႃလၢတ်ႈသုတ်းသၢၼ် ၼင်ႇႁိုဝ်ၽီၵူၼ်း မူၼ်ႈလူၼ်ႉၸႂ်ၵၢၼ် ပူၼ်ႉဝူတ်ႉတုၵ်ႉၶ လၢတ်ႈပျႃးႁေႃးပၼ် သုၵတႃႇ ၼႃႇမ ၸိုဝ်ႈမီးၼၼ်ႉ လေႃးၵသၢမ်ယၢၼ်ႇ ႁူႉထၢၼ်ႇၸေႇတီႇ 31 ၶူင်း ၶိုၼ်ႈလူင်းလီၶီ တုၵ်ႉၶဢမ်ႇၵၢင်ႈ ပေႃးယၢင်ႈပႆၼီ ၸႃႉၸိူဝ်းၼႆႉ ႁူႉဝႆႉယဝ်ႉလီလီ ၸႃႉပႆယဵၼ်ငႄႈ ၸဝ်ႈၵႄႇႁေႃးပၼ် ၽီသၢင်သတ်းၵူၼ်း မိူၵ်ႈလူၼ်ႉၼႃႇတၼ်း ၼင်ႇႁိုဝ်တေလၢတ်ႈ ၵႆၸၵ်းၼႄပၼ် ၵေႃႈတေၶႄႇႁႃတႄႉႁိုဝ်တၵ်းႁၼ် ၸႃႉယဵၼ်ငႄႈယဝ်ႉ ၼႃႈၸဝ်ႈႁေႃးၼႄ ၼိပ်ႉပၢၼ်ႇတရႃး ၸဝ်ႈပျႃႉၶႂၢႆးၽေး ႁႂ်ႈပေႃးထဵဝ်းႁွတ်ႈ ႁႂ်ႈလွတ်ႈၵၢင်ႁေ ၼိပ်ႉပၢၼ်ႇၼႃႇ ၸဝ်ႈပျႃႉသဵၼ်ႈတၢင်းၽေး သႅတ်ႉသတရႃး သီႇပႃႇႁူႉႁၼ် သမ်ႉႁႂ်ႈပိူၼ်ႈႁူႉ ႁူပ်ႉၸူးႁေႃးပၼ် လွင်ႈလႂ်လီၵျႃႉ လၢတ်ႈပျႃးပၼ်ၵၼ် ႁွင်ႉပုတ်ႉထ ၼႃႇမ ၸိုဝ်ႈမီးၼၼ်ႉ ၽုင်တေႃႇႁူၵ်းယိူင်ႈ ၸုမ်ႈၶိူင်ႈတဵမ်လီ ဢိတိတႃႇၶေႃး ႁိုဝ်တူဝ်လိူဝ်ၽီ ၽုင်ဢွၵ်ႇႁူၵ်းတၢင်း သၢင်ႈဝၢင်းသႂ်သီ ၽၵဝႃႇ တွၼ်ႈၵျႃႉသေၵူၼ်းၽီ ၽုင်ၸဝ်ႈၵဝ်ႈပႃး မီးမႃးၼမ်ၼႃႇ ႁဝ်းၶႃႈတင်းသဵင်ႈ မွင်းၶိူဝ်းပုင်ႇၺႃႇ ၸဝ်ႈမျၢတ်ႈတြႃး ၽုင်ဢထေးသႃႇ မျၢတ်ႈပုတ်ႉထေႃး ၼမေႃး ဝၼ်ႇတၼႃႇ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ဢၼုမေႃးတၼႃႇ ၶွပ်ႈၶုၼ်မုၼ်တင်း ၵျေးၸူးယႂ်ႇယႂ်ႇ ၼႃႇၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸူမ်းၸွမ်းၶႃႈ။ မွင်ၵေႃႉ ၸႂ်လဵၵ်ႉၶေႃးၶူမ် တၢင်းၼႆႉ ပိူၼ်ႈလႆႈၵၼ်တင်းၼမ် ပီႈၼွင်ႉလမ်းပၢင်း ပီႈၼွင်ႉလမ်းပုၼ်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉၶုၼ်ယူမ်း ပီႈၼွင်ႉမႄႈၸႅမ်ႇ လွႆဢိၼ်းထၼူၼ်း ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ လဵင်ႉၸဝ်ႈတီႈၸဝ်ႈတၢင်း ပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 4 လႄႈ တၼင်းၼူၺ်ႇ ဝၼ်းတိတ်ႉတီႈ 6 ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတီႈတေႃႇ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဢလူဝ်းလူဝ်း မိူဝ်ႈၽုၵ်ႈၼႆႉ ဝၼ်းၵဝ်ႈၵွင် ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၽၢၵ်ႇဝႆႉၼႂ်းပၢၼ်ငိုၼ်း တေၸႃႉသိုဝ်ႉသႅင်သိုဝ်ႉၶမ်းၵၼ်ဝႆႉ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းၵၢင်ဝၼ်းတဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တေတႄႉလႆႈ တႃႇတီႈတေတႆႈၶဝ်ဝႃႈ ၵျႃႇသပတေး ဝၼ်းၽတ်း တီႈ 10 လိူၼ် 8 မူၼ်း ၵႂႃႇတီႈသႅင်ႇၼၢင်းသၢင်ႇ လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ၊ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ၊ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆၶႃႈ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ဝဵင်းၶုၼ်ယူမ်းဢေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ ပီႈၼွင်ႉတၢင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူး ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူး ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆး ႁဝ်းလႆႈပုၵ်ႈၸေႃႇတီႈလႂ်ၵေႃႈ ၶျွင်းတူၺ်းၼႂ်းထူင်ၶႃႈ။ တဵၼ်းၼိုင်ႈၸုမ်း တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း တေလႆႈမႃးၸွမ်းတဵၼ်းၼိုင်ႈၸုမ်း ပီႈၼွင်ႉႁဝ်းၶႃႈ တူၺ်းလီလီၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်း ၽူႈလႂ်ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ ႁူပ်ႉထူပ်းၺႃး ၵျႃႇသပတေးဝၼ်းၽတ်း လွင်ႈသီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိပ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်းၺႃး ၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈ သီၵၼ်ႇတေႃးတေႃးၶႃႈ ငိူင်ႉဝႄႈသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၵူၼ်းဝၼ်းၵျႃႇသပတေးဝၼ်းၽတ်း ပေႃးဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီသွမ်ႇၼုမ်ႇၶႃႈ။ ပေႃးသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်သိမ်းၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ် သီလႅင် သီပိူၵ်ႇ မၢၵ်ႇၸွၵ်း သီၶမ်း မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ် သီၶၢဝ် သီၶဵဝ် မူၼ်ႇထဝ်ႈ မူၼ်ႇၼုမ်ႇ ၵျႃႇသပတေးဝၼ်းၽတ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ၵႂႃႇပုၵ်ႈၸေႃႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလႄႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပၢႆဢမ်ႇပေႃးၵၢမ်ႇ ၸတႃႇဝႃႇသၼႃႇ ၵူၼ်းၵျႃႇသပတေးဝၼ်းၽတ်း ပီၼႆႉ ၼၢမ်ႇလုၵ်ႈဝၼ်းဢူၼ်ပိူဝ်ႉ ႁဵတ်းဢီႈသင်ၵေႃႈ မီးတၢင်းၽၢင်ႉသတိ ၸႂ်ႉပိင်ႇၺႃႇၺၢၼ်ႇ သွၼ်ႇတွၵ်ႇ ၼပ်ႉတွၵ်ႇ တူၺ်းႁႂ်ႈလီလီ ၸင်ႇၵွႆႈတေၸႃႉႁဵတ်းႁႅတ်ႈ။ ၵူၺ်းၼႃႇဝႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေးဝၼ်းၽတ်း မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁဝ်းၶႃႈတႄႉ ၵျၢင်ႉၵမ်ၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ ႁဝ်းလႆႈႁူပ်ႉထူပ်းထုၵ်ႇၺႃးယဝ်ႉၶႃႈ၊ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇယဝ်ႉ ပေႃႈၸေးလေး ၸူမ်းၸွမ်းၶႃႈ။ မိူဝ်ႈလဵဝ် ပိူၼ်ႈၵႂႃႇပုၵ်ႈၸေႃႇတီႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ မႃးတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးဢေႃႈ။ မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ တဵၼ်းတႆးပိူၼ်ႈၼႆႉ ၸွင်ႇလီၶႃႈ။ ၶႅမ်ႉၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ လုၵ်ႈၵႂႃႇပုၵ်ႈၸေႃႇလႂ်မႃးၵေႃႈ။ တီႈဝတ်ႉၽြႃးသိင်ၶႃႈ။ ဝတ်ႉၽြႃးသိင်ၼေႃႈ။ ၵူၼ်းဝၼ်းဢီႈသင်လႃႇလုၵ်ႈ။ ၶႃႈပဵၼ်လုၵ်ႈဝၼ်းသွၵ်ႉယႃႇၶႃႈ။ လႆႈ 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 လႆႈၼေႃႈ။ ၸႃႉတီႈမိူင်းလႂ်ၼႆႉလုၵ်ႈ။ ၶႃႈယူႇသီႇပေႃႉၶႃႈ။ ဢေႃႈ ဢူဝ်ႈ သီႇပေႃႉမႃးၼေႃႈ။ သီႇပေႃႉ မိူင်းတၢင်းပျေႃႇ ၸၢတ်ႈတႆးၼေႃႈ။ ဢေႃႈၶႃႈ။ ၶႃႈၶႂ်ႈယွၼ်းပိုၵ်ႉသႃပေႃႈ။ ဢေႃႈ လွင်ႈသင်လုၵ်ႈ။ ၶႃႈသမ်ႉပဵၼ်သွၵ်ႉယႃႇ ၽူဝ်ၶႃႈသမ်ႉပဵၼ်ၸၼေႇ ႁဵတ်းသင်မၼ်းဢမ်ႇမႅၼ်ႈဢမ်ႇထုၵ်ႇၵၼ်။ ယႃႇပေပွင်လေႃးၵၼ် ယႃႇပေပွင် ႁဵတ်းဢီႈသင် ယႃႇပေပွင်လေႃးၵၼ် မၼ်းပဵၼ်ဝူတ်ႈၵၢမ်ႇၵဝ်ႇႁဝ်း။ ၼင်ႇႁိုဝ်တေလႆႈပေႇဝူတ်ႈၵၢမ်ႇၵဝ်ႇ တင်းသွင်ၽၢႆႇ ဝီႇရိယလႄႈၶၼ်ႇထီႇ မၼ်းတေလႆႈၵႂႃႇသဵၼ်ႈတၢင်းလဵဝ်ၵၼ်ၼေႃႈ။ ဢေႃႈ ဝီႇရိယလႄႈၶၼ်ႇထီႇ မႄႈၵႃႈႁိုဝ်လႃႇ။ ၶႃႈ လႆႈ 40 ပၢႆမိူၼ်ၵၼ်ၶႃႈ။ ပၢႆၵႃႈႁိုဝ်ဢႃႈ ပၢႆၵႃႈႁိုဝ်။ ပၢႆ 49 50 ၸိူင်ႉၼႆၶႃႈယဝ်ႉ။ ဢေႃႈ ဢေႃႈ ၶႃႈ ဢေႃႈ ၵေႃႈပေႃးတွင်းလီ။ ၸုပ်ႈလဵဝ်ၵၼ် သႅၼ်းလဵဝ်ၵၼ်။ ဢေႃႈ ဝၢၼ်ႈလဵဝ်ၵၼ်။ ဢေႃႈ ၶႃႈ ၶဝ်ယူႇမိူင်းယေႃၶႃႈ။ ၵေႃႉမိူင်းယေႃ ၵေႃႉသီႇပေႃႉ။ ဢေႃႈ မီးလုၵ်ႈၸွမ်းၵၼ်လၢႆၵေႃႉ။ မီးၵေႃႉလဵဝ်ၵူၺ်းၶႃႈ။ ၵူၼ်းဝၼ်းသင်ၶႃႈလႃႇ။ ၵူၼ်းလူင် ဝၼ်းဢင်းၵၢၼ်းၶႃႈ။ ဝၼ်းဢင်းၵၢၼ်း ၼၼ်ႉၼႃႇ။ ဢၢႆႈၵေႃႉၼႆႉ မၼ်းပဵၼ်ၵုသူဝ်ႇၵဝ်ႇၼႃႇ၊ ၵုသူဝ်ႇၵဝ်ႇ ဢေႃႈ ႁဝ်းၸၢတ်ႈဢွၼ်ႇလႄႈ ပၢၼ်ဢွၼ်ႇ ႁဵတ်းႁွမ်းပွမ်ၵၼ်မႃး ၵႆႉႁၵ်ႉမၼ်း ယႃႇပေလၢတ်ႈႁႃႉႁင်းမၼ်း မၼ်းတေမႃးၵျွတ်ႈႁဝ်းၼႆႉ။ ဢေႃႈ လုၵ်ႈႁဝ်းၼႆႉၼႃႇ။ ငိုၼ်းၵေႃႈ ဢမ်ႇမေႃမီးႁဵတ်းပွၵ်ႈၶႃႈ။ ၵွပ်ႈၼၼ်ၼႃႇ ၵွပ်ႈပိူဝ်ႈၵႆႉလႃႇၵၼ်ၼၼ်ႉၼေႃႈ ၵွပ်ႈပိူဝ်ႈၵႆႉမေႃးၵၼ်ၼၼ်ႉၼေႃႈ။ ၵေႃႈဢမ်ႇၶျေႃႉတေႃႇမႂ်း မႂ်းဢမ်ႇၶျေႃႉတေႃႇၵဝ်ၼၼ်ႉၼႃႇ တီႈဢမ်ႇမီးငိုၼ်းၼႃႇ။ ၽိတ်းၵၼ် ယႃႇပေၽိတ်း ယႃႇပေၽိတ်း ယႃႇပေၽိတ်းၵၼ်။ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉ တေသိုဝ်ႉၸူၵ်ႈသိုဝ်ႉလၢပ်ႈၸွမ်းၵၼ် ယႃႇပေသိုဝ်ႉ သိုဝ်ႉၽႂ်သိုဝ်ႉမၼ်း ပေႃးတေသိုဝ်ႉၼႃႇ။ ဢေႃႈ။ ၵူၼ်းၸၢႆးပဵၼ်ဝၼ်းၸၼေႇ ဝၼ်းသဝ်ၼေႃႈ။ ဢေႃႈ။ ၼၼ်ႉၼႃႇ။ ၶႃႈပေႃးဢမ်ႇၶၢမ်ႇတၵ်ႉသဵင် ဢဝ်ပေႃးဢမ်ႇၵိၼ်လဝ်ႈမႃးၼႆႉ ၽိတ်းၶႃႈ မေႃးၶႃႈ တီႈတီႈမႃးႁၼ်လိူင်ႈၶႃႈ တီႈတီႈပေႃး။ ႁဝ်းယိူၼ်ႉဢဝ်ၵွၼ်ႇ ယိူၼ်ႉဢဝ်ၵွပ်ႈပိူဝ်ႈလုၵ်ႈႁဝ်း လုၵ်ႈႁဝ်းၵေႃႉၼႆႉ မၼ်းတေမႃးၵျွတ်ႈႁဝ်းၼႃႇ။ ဢေႃႈ။ မၼ်းတေမႃးၵျွတ်ႈႁဝ်းယဝ်ႉ ၽူဝ်ႁဝ်းၼၼ်ႉၼႃႇ ၸွင်ႇမၼ်းထွမ်ႇပေႃႈၸရေးႁိုဝ်။ ဢေႃႈ မၼ်းၵႂႃႇႁဵတ်းၵၢၼ်ၶႃႈ။ ၸႂ်ႈ ပေႃးၼႆ ႁႂ်ႈမၼ်းထွမ်ႇလႄႈ ႁဝ်းၵေႃႈ မွင်ပွၵ်ႈၼႆႉၵေႃႈ သျႄးဝႆႉၼႂ်းၼႃႈၾဵတ်ႉပုၵ်ႉႁဝ်းၼေႃႈ။ ဢေႃႈ သျႄးဝႆႉပၼ်ၼႃႇ။ မၼ်းထွမ်ႇၵူႈၶမ်ႈၶႃႈယဝ်ႉ။ ထွမ်ႇယဝ်ႉၼႆၵေႃႈ ပႂ်ႉတူၺ်း မိူဝ်းၼႃႈ မၼ်းတေပိၼ်ႇ မၼ်းတေလၢႆႈ။ မိူဝ်ႈလဵဝ်ၼႆႉ ၽွင်းယၢမ်းမၼ်းတေလႆႈပေႇဝူတ်ႈၵၢမ်ႇၵဝ်ႇမၼ်း ပေႃးမၼ်းမိူၵ်ႈလိူင်ႇယူႇၼႆၵေႃႈ မၼ်းတေလႆႈ ဢၼ်ၼႆႉ ဢသၢၵ်ႈမၼ်းတေပွတ်း ၵူၼ်းၵေႃႉၼႆႉၼႃႇ။ ဢေႃႈ။ ပေႃးမၼ်းမိူၵ်ႈလိူင်ႇ ဢသၢၵ်ႈမၼ်းတေပွတ်းၵူၺ်းၼႃႇ။ ပေႃးမၼ်းမိူၵ်ႈလိူင်ႇၼႆ ႁၵ်ႉၼႃႈႁိူၼ်းတႃယေးၼႆ ၵႄႈလိတ်ႈၵႄႈၶႆယဝ်ႉၼႆ တင်းၽူဝ်တင်းမေး တေမီးငိုၼ်းၶမ်းၼမ်လိူင်ႇၵႂႃႇၼႃႈၼေႃႈ။ ဢေႃႈ။ ပေႃးမၼ်းႁူႉၸၵ်းဝႃႈ ၵူၼ်းဝၼ်းၸၼေႇဝၼ်းသဝ်ၼႆႉ ၵိၼ်ႁင်းပိူၼ်ႈ လႃႇႁင်းပိူၼ်ႈ ထႃႉႁင်းပိူၼ်ႈ ႁဝ်းၵေႃႈတေလႆႈၶိုၼ်းပဵၼ်သွင်သၢမ်တူပ်းပုၼ်ႉ တင်းမိူၵ်ႈတင်းလိူင်ႇၼႃႇ ၼေႃႈ။ ဢေႃႈ။ ၵူၺ်းၼႃႇဝႃႈ ပေႃးႁဝ်းဝူၼ်ႉလီ ႁဵတ်းလီ လၢတ်ႈလီယဝ်ႉၼႆ ႁၵ်ႉတူဝ်ၸဝ်ႈၵဝ်ႇယဝ်ႉၼႆ ဢမ်ႇသုၵ်ႉယုင်ႈၵဵဝ်ႇလူၺ်ႈလွင်ႈသုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃယႃယဝ်ႉၼႆ မၼ်းတေလႆႈၸႂ်ႉၸၢမ်ႇၶႃႈ ၼေႃႈ။ ဢေႃႈ ဢေႃႈ။ မၼ်းတေပဵၼ်ၼင်ႇၼႆ ႁဝ်းၵေႃႈမေႃၶႅဝ်ႈယွမ်းယဝ်ႉ။ ထႅင်ႈမဵဝ်းၼိုင်ႈ ႁဝ်းၼႆႉ ယႃႇပေဢဝ်ငိုၼ်းဝႆႉၸွမ်းတူဝ်ၼမ်။ ပေႃးဢဝ်ဝႆႉၸွမ်းတူဝ်ၼမ် ၵႃႈႁိုဝ်သဵင်ႈဢဝ်ဝႃႈၼႃႇ။ ဢေႃႈ။ မီးၵႃႈႁိုဝ်ၵေႃႈ သဵင်ႈၵၼ်ၼၼ်ႉၼေႃႈ ၼေႃႈ။ ပၢႆဢမ်ႇပေႃးၸိူဝ်းမႃးၵေႃႈ ပဵၼ်လႆႈ မွင်ပွၵ်ႈၼႆႉ။ မီးႁဵတ်းပွၵ်ႈၶႃႈ ငိုၼ်းၼႃႇ။ ၼၼ်ႉၼေႃႈ။ ပေႃးၸိူင်ႉၼၼ် ယႃႇပေဝႆႉၸွမ်းတူဝ်ၼမ်ၼႃႇ။ ယဝ်ႉထႅင်ႈမဵဝ်းၼိုင်ႈၵေႃႈ ပေႃႈမႄႈႁဝ်းၸွင်ႇယူႇဢႃႈၼႆႉ။ မီးဢႃႈၶႃႈ။ ၼၼ်ႉၼေႃႈ ပေႃႈမႄႈတင်းၽူဝ်လူး။ မီးၵေႃႉၶႃႈ။ တင်းၽူဝ်ၵေႃႈမီးဢႃႈ။ ဢေႃႈ။ ၼႆႉဢႃႈ ပေႃးၸိူင်ႉၼင်ႇၼၼ် ၼိုင်ႈပီၼိုင်ႈပွၵ်ႈ ႁဝ်းတေလႆႈၵၢပ်ႈသွမ်းဝၼ်းပၼ်ပိူၼ်ႈၼႆႉ ပၼ်ပေႃႈပၼ်မႄႈၼႃႇ။ ဢေႃႈ။ ၵၢပ်ႈသွမ်းဝၼ်းၼႆႉ ဢဝ်ၶဝ်ႈထူင်ၽၵ်းထူင် ၶဝ်ႈၵႅင်ႉသွႆးၽၵ်းၵႅင်ႉသွႆး ၶဝ်ႈမေႃႈၽၵ်းဝၢၼ်ႇလႆႈ ၵႂႃႇလူႇပၼ်ပိူၼ်ႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ မၼ်းပဵၼ်ၵွပ်ႈပိူဝ်ႈဝႃႈ မၼ်းမီးပီႈပီႈၼွင်ႉၼွင်ႉႁဝ်းၼႆႉ ဝိၺႃႇၽီတၢႆၼႆႉ ၽႂ်လႂ်တီႈပဵၼ်တၢႆႁူင် ၵႂႃႇတၢႆၼႂ်းပၢင်တိုၵ်းပၢင်ယိုဝ်း မီးၽႂ်လႂ်။ ပဵၼ်ၽႂ်မၼ်းၶႃႈယဝ်ႉ ၶႃႈတႄႉ ပႆႇမီးၶႃႈ။ ၼၼ်ႉၼႃႇ မၼ်းမီးၵူၼ်းဝိၺႃႇၽီတၢႆၼႆႉ ၸွမ်းႁဝ်းယူႇ တီႈၸွမ်းပဵၼ်ၼင်ႇၼၼ်။ ပေႃးၸိူင်ႉၼၼ်ၼႃႇ လူဝ်ႇၵၢပ်ႈသွမ်းဝၼ်းပၼ်ၼႃႇ။ ဢေႃႈၶႃႈ။ ၵႃႈႁိုဝ်ၵေႃႈလႆႈ ဢဝ်ယဵၼ်ႁႅင်းႁဝ်းပဵၼ်လႆႈလုၵ်ႈ ႁဝ်းတေလႆႈမီးဝီႇရိယၼေႃႈ တၢင်းၶတ်းၸႂ်ႁဝ်း ၶၼ်ႇထီႇႁဝ်း တေလႆႈမီးတၢင်းယိူၼ်ႉၵၼ်ႈၼေႃႈ။ ဢေႃႈ။ ပိူဝ်ႈလုၵ်ႈႁဝ်း လုၵ်ႈႁဝ်းၼႆႉၵေႃႈ ယႃႇပေထုပ်ႉပေႃႉႁႅမ်ငႅၼ်း ႁႂ်ႈမၼ်းလႆႈႁဵၼ်းလိၵ်ႈႁဵၼ်းလၢႆး ယဝ်ႉမၼ်းတေမႃးၵျွတ်ႈႁဝ်းၼႃႇ ဢၢႆႈၵေႃႉၼႆႉၼႃႇ ပဵၼ်ၼၢင်းယိင်းၼႆႉ ၵူၼ်းၸၢႆး။ ပဵၼ်မႄႈယိင်းၶႃႈ။ မၼ်းတေမႃးၵျွတ်ႈႁဝ်း လူလွမ်လုမ်းလႃး ပၼ်ပိင်ႇၺႃႇၺၢၼ်ႇ ႁႂ်ႈၶဝ်လႆႈႁဵၼ်းလိၵ်ႈၼႃႇ။ ဢေႃႈၶႃႈ။ ပွင်ႇၸႂ်ၼေႃႈ ပေႃးမီးသင်ၵေႃႈ ထူဝ်းထၢမ်ၼႃႇ။ ဢေႃႈၶႃႈ။ ၶႃႈၵေႃႈ ၸၢင်ႈပိုင်ႈဢသၢၵ်ႈၽႂ်ၶႃႈ ဝႃႈထူဝ်းထၢမ်ပေႃႈၶႃႈ ဝႃႈၼႆ။ ၼၼ်ႉၼႃႇ ၼၼ်ႉၼႃႇ ယူႇသီႇပေႃႉ သီႇပေႃႉမႃးၵေႃႈ ဢမ်ႇတေႃႇတေႃႇဝႃႈၼေႃႈ ပွတ်းႁွင်ႇမႃးယူႇ တၢင်းပွတ်းၼႆႉၼေႃႈ။ ဢေႃႈၶႃႈ။ လႆႈ မီးသင်ၵေႃႈ ထူဝ်းႁႃၼႃႇလုၵ်ႈၼႃႇ ၵူၺ်းၼႃႇ တေႃႈၼႆႉၵႂႃႇၵေႃႈ ယႃႇပေမေႃးမေးၵၼ်ၼႃႇၼႃႇ။ ဢေႃႈၶႃႈ ယိၼ်းၸူမ်းဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈၼေႃႈ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၵၢၼ်ပဵၼ်ပေႃႈၸေးလေးဢၼ်ဝႃႈၼၼ်ႉၵေႃႈ မွင်ဝၼ်းၵေႃႈ လူဝ်ႇလူဝ်ႇလူဝ်ႇ ၸေးၸုင်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၵူၼ်းၶႄႇၵူၼ်းၵေႃႈလႆႈပဵၼ်ၶႃႈ ပဵၼ်သြႃႇသမႃးၵေႃႈလႆႈပဵၼ် မွင်ဝၼ်းၵေႃႈပဵၼ်ထိုင်ပေႃႈလဵင်ႉၵေႃႈလႆႈၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ ၼင်ႇႁိုဝ်တီႈပီႈၼွင်ႉတႆး လႆႈမီးတီႈပိုင်ႈဢိင်ဢႃႇၵူဝ်းၶႃႈ ႁဝ်းၶႃႈၵေႃႈ တဵမ်ၸႂ်တႃႇတီႈတေၶိုင်ပွင်ႁႂ်ႈၼႃႈႁိူၼ်းပီႈၼွင်ႉတႆး လႆႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်းၵေႃႈ ယူႇၼႂ်းၵႄႈၵၢင် ၵျိူၵ်ႈထုပ်ႉပေႃႉႁႅမ်ငႅၼ်းတေႃႇၵၼ်ၼႆလႄႈ မိူဝ်ႈပူၼ်ႉမႃး မိူဝ်ႈယူႇၵၢၼ်ယူႇၵျွင်းၵေႃႈ ၺႃးၸဝ်ႈသၢင်ႇလူင်ဝႃႈ ၺႃးၸဝ်ႈသြႃႇဝႃႈ ၺႃးသြႃႇသမႃး ထုပ်ႉပေႃႉႁႅမ်ငႅၼ်းမႃး ၵေႃႈဢဝ်ဢၵျၢင်ႉၼၼ်ႉၼႃႇ ႁဵတ်းႁင်းသြႃႇသမႃးဢမ်ႇလႆႈ ၶိုၼ်းမႃးႁဵတ်းတေႃႇလုၵ်ႈတေႃႇမေး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵိရိတ်ႉၵႄႈၶႆမူၼ်ႉမေး တႄႇမိူဝ်ႈလဵဝ်ၼႆႉၵႂႃႇယဝ်ႉ ယႃႇထုပ်ႉပေႃႉႁႅမ်ငႅၼ်းတေႃႇၵၼ်ယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇလုၵ်ႈလၢၼ် တေႃႇၸိူဝ်ႉၶိူဝ်းတႆး ၵႂႃႇဝၼ်းတႃႇမိူဝ်းၼႃႈ ဢဝ်တေႃးသပဵၼ်ယႂ်ႇတေႃႇၵၼ် ဢမ်ႇမီးၽွၼ်းလီသင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလၢၼ်ပီႈၼွင်ႉတႆး လႆႈၶႃၶၢတ်ႇ လႆႈၶႅင်ပုတ်းၵႂႃႇ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ႁဵတ်းၸိူင်ႉၼင်ႇႁိုဝ်လႃႇ လုၵ်ႈလၢၼ်ပီႈၼွင်ႉတႆး တေႁၢင်ႈလီလႅပ်ႈလဝ်းပၢၼ်ၵူၼ်းႁဝ်း လုၵ်ႈလၢၼ်ပီႈၼွင်ႉတႆး မီးဢုၵ်ႉၸႃႇပိၵ်ႉၸေး ၽူဝ်မေးဢမ်ႇတႅၵ်ႇယၢႆႈၵၼ် ၼၼ်ႉၶႃႈယဝ်ႉ။ ထိုင်လႆႈမီးတၢင်းၶတ်းၸႂ်ယူႇ ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ်ၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈသႅင်ႇသီတႃၽွၼ်း ယူႇၼႃႈၵျွင်းၶူင်းပဝ်ႇၼိူဝ်ၶႃႈၼေႃႈ ႁိမ်းသုမ်ႉၽၵ်းတူၼၼ်ႉၶႃႈ ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်း ဢၼ်ၼႆႉၶႃႈ တၢင်းႁၢင်လူင် ၵႂႃႇတီႈမႃးလႆႈ သမုၼ်ၽႆး ၼႃႈၵျွင်းသီသုၽၼ်း ပီႈၼွင်ႉတၢင်းမႄႈလိမ်းမႄႈတႅင် ၵႂႃႇတီႈသႅင်ထွပ်ႉပႃးပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆးၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇတီႈဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တီႈၵျွင်းဝတ်ႉၽြႃးသိင် ၵႂႃႇလႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 4 ၼႂ်းလိူၼ်ႁူဝ်ထီႉ 7 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃးၶႃႈ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 မႂ်ႇ ၶိုၼ်ႈ 9 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025 ပီၵေႃႈၸႃႉ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပုၼ်ႉၼႃႇ ယူႇၵျွင်းၸေႇတီႇသီႇမႁႃႇပေႃးထိ ပုၵ်ႉတၶယႃး မိူင်းၵလႃး မိူင်းဢိၼ်ႇတလီယႃးပုၼ်ႉၼေႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈလႆႈ ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းၸေႇတီႇၸဵတ်းယွတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇ တေၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ ၵေႃႈလႆႈၶႃႈ ၽူႈၵိူတ်ႇပီငူးဢွၼ်ႇ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတႆးၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူမ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းယိင်း ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇပဵၼ်ပုၼ်ႈၽွၼ်းလီ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈၼိုင်ႈ ဢုပတ်ႉတဝႃႇယုၵ်ႉ တေႁူပ်ႉထူပ်းဢိဝ်ႈ ၽေးဢုပၢတ်ႈယႂ်ႇဢုပၢတ်ႈလူင် ဢမ်ႇပဵၼ်ပုၼ်ႈၽွၼ်းလီ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ။ ဢမ်ႇလီတေၸႃႉၽုၵ်ႇသွမ်ႈတႅပ်းဢိတ်ႇၵိၼ်ၵူၺ်ႈလႄႈဢွႆႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး။ ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ။ မိူဝ်ႈၽုၵ်ႈပဵၼ်ဝၼ်းၵဝ်းၵွင် ဢမ်ႇလီၶိုင်ပွင်မႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉၼႃႇ တီႈပဵၼ်မင်ႇၵလႃႇ တႃႇမျႃႉထွၵ်ႈမျွၵ်ႈ ထၢပ်ႇထႅင်ႈၵွင်သႂ်ႇပၼ်ႁဝ်း ပဵၼ်ပုၼ်ႈၽွၼ်းလီၼႃႇ ႁူပ်ႉထူပ်းၺႃး တၢင်းႁိူင်း ပိူင်းသႂ်ၽႃႉ တီႈသႅင်ၶီႈတူၵ်းသႂ်ႇၼင်ႇပၢတ်ႈသီႇ ၶႅမ်ႉလီၼႃႇ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းထႅင်ႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွင်ႈဝႂ်ၶႅမ်ႉၼႃႇ မိူဝ်ႈၽုၵ်ႈၼႆႉၶႃႈ။ ၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုဝ်ႇ ၶဝ်ႈတဵမ်ၶိုဝ်ႇတူင်ႇယၢၼ်း ပဵၼ်ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းၵုင်ႇယႂ်ႇဢႃႇၼႃႇယႂ်ႇ လူဝ်ႇလူဝ်ႇ ၶႅမ်ႉၼႃႇ မိူဝ်ႈၽုၵ်ႈၼႆႉ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉမိုဝ်းလႅမ် မဵတ်ႉတႃႇပႃႇရမီႇၸေႈလိူင်ဝႆႉၽၢႆႇၶႂႃမိုဝ်း။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ သႂ်ႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၼႃႇၶႃႈ။ ပီႈၼွင်ႉႁဝ်းၶႃႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး လႆႈၸဵဝ်းပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းၼႃႈ ၵဵဝ်ႇၸႃးပၢတ်ႈထၼႃႇလွင်ႈလႂ်ၵေႃႈ ၸဵဝ်းလႆႈၵႂႃႇထိုင်ယိူင်းမၢႆ ထိုင်ယိူင်းမၢႆယဝ်ႉၵေႃႈ လႆႈၸႂ်ၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝ ထု သပ်ႉပမင်ႇၵလင် ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတုတေႇ။ ၽဝတု သပ်ႉပမင်ႇၵလင် ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပထမ်ႇမႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတုတေႇ။ ၽဝတု သပ်ႉပမင်ႇၵလင် ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပသင်ႇၶႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတုတေႇ။